ထတ်းႁၼ် ၵူၺ်းၵႃႈ ပႆႇယႃႇလိုမ်းဝႃႈ ပၢင်တၢႆးၼႆႉ မၼ်းၼွၼ်းတီႈၵဝ်ႇ ပၢၼ်လႄႈပၢၼ်ၼႆႉ မၼ်းမိူၼ်ၵၼ်။ ၶၼၢတ်ႈမိူဝ်ႈပၢၼ်ဢွၼ်တၢင်းၼႆႉ ၼႆႉဝႃႈၼႆႉ မၼ်းယင်းမႃးယိုဝ်းၵႃႈတီႈႁူဝ်မိူင်းလႆႈၼႃႇ။ မၼ်းလုၵ်ႉပၢင်သၢင်း မိူဝ်ႈယၢမ်းၼၼ်ႉၼႆႉ လွႆလၢင်းမိူင်းယွၼ်းၼႆႉ မၼ်းယင်းပႆႇလႆႈမႃးတင်ႈဢဝ်ၸုမ်းမၼ်းတၢင်းၼႆႉ မၼ်းယင်းသႃမၢတ်ႈလူင်းမႃးယိုဝ်းတီႈၸဝ်ႈၶုၼ်သႃႇလႆႈၼႃႇ။ မိူဝ်ႈၵူႈပွၵ်ႈၼႆႉ တီႈဢဵၼ်ႁႅင်းယႂ်ႇၼႆႉ တပ်ႉသိုၵ်းမိူင်းတႆးၼႆႉ ၼႂ်းပၢၼ် MTA ၼႆႉ မၼ်းမီးၼႃႇ။ ဢၼ်တီႈဝႃႈယႂ်ႇၼႆႉ ၶႂ်ႈဝႃႈ ၸဝ်ႈၶုၼ်သႃႇၼႆႉ ပဵၼ်ထီႉသွင်ၶွင်မိူင်းႁူမ်ႈတုမ်ၵၼ်ၼႃႇ။ ဝႃႉၼႆႉယင်းမႃးယိုဝ်း ပေႃးဝႃႈဝႃႉၼႆႉမႃးယိုဝ်းၼႆၼႆႉ သင်ၸိူဝ်ႉဝႃႈမၢၼ်ႈမႃးၵဝ်းၵုင်ႇမၼ်း ႁိုဝ်ဝႃႈဢၼ်ၼၼ်ႉမၼ်းမႃးယုင်ႈယုင်ႈယၢင်ႈၼႆ ၶဝ်ၵေႃႈယင်းဢဝ်ဝႃႉၼႆႉ ပေႃးလႆႈၵွႆၵွၼ်ႇၼႃႇ။ ၵွပ်ႈပိူဝ်ႈဝႃႈ ပေႃးဢၼ်ႁဝ်းၵႂႃႇလေႃႇပိူၼ်ႈၼႆ ပိူၼ်ႈမႃးလေႃႇႁဝ်းၼႆ မၼ်းလႆႈတႅၵ်ႇတၢင်ႇၵၼ်ဢဵၼ်ႁႅင်းၼႆ။ ၵွပ်ႈပိူဝ်ႈၼၼ်ၼႃႇ ၵမ်းၼႆႉ မိူဝ်ႈလဵဝ်ၼႆႉ ဝႃႉၼႆႉ မၼ်းဢမ်ႇလႆႈမႃးယူႇပွတ်းတႂ်ႈၼႆႉ ၼမ်ၼႃႇယဝ်ႉၼေႃႈ။ ဝႃႉၼႆႉ ပႆႇသိုပ်ႇမႃးၸဵၼ်းတႃးတႂ်ႈၶႃႈလူး မၼ်းမႃးယူႇလွႆလၢင်းမိူင်းယွၼ်းၼႆႉ တင်းမိူင်းသၢတ်ႇၸိူဝ်းၼႆႉၼႆႉ ၼႃႈတီႈမၼ်းၼႆႉ ၼမ်ၵႃႈႁိုဝ်ၼႃႇ။ မၢၵ်ႇမိုဝ်းၸိုၼ်းယၢမ်းဢိၵ်ႇ ၶဝ်ႈၼမ်ႉတၢင်းၵိၼ် ၵူႈသမ်ႇသႅၼ်းပိူင်ၼႆႉ မၼ်းလႆႈမႃးဢဝ်တင်းထႆးၼေႃႈ။ မၼ်းယင်းပေႉတူဝ်မၼ်း မၼ်းယင်းၸွႆႈတူဝ်မၼ်းၵႂႃႇလႆႈၼႃႇ။ ႁဝ်းၼႆႉ ႁၢမ်ႈသိမ်းသႅၼ်းသႅၼ်းပိူင် မၼ်းမိူၼ်ၼင်ႇ ၶၢႆႉၶၢႆႉမိူၼ်မုၼ်ၸဝ်ႈၼႆႉ ပေႃးႁဝ်းမႃးတႅၵ်ႈတူၺ်း မုၼ်ၸဝ်ႈၼႆႉ မိူၼ်ၼင်ႇပိူၼ်ႈဝႃႈ တူဝ်ယူႇၵျွင်း တွင်ႉယူႇဝၢၼ်ႈဝႃႈ။ ႁဝ်းၼႆႉ ပေႃးလႆႈဝႃႈတႄႉတႄႉၼႆႉ တူဝ်ႁဝ်းယူႇတၢင်းၵူၼ်း တွင်ႉႁဝ်းယူႇတၢင်းၼႆႉၼႃႇ။ ပေႃးႁဝ်းမႃးဝူၼ်ႉတူၺ်း မၢင်ပွၵ်ႈမၢင်လႂ် မၢင်ၸိူဝ်ႉမၢင်မဵဝ်းၼေႃႈ ၶဝ်ႈၼမ်ႉတၢင်းၵိၼ်ႁဝ်းၼႆႉ ႁဝ်းတေႃႇတၢင်းၼႆႉ ဢၼ်ဝႃႈ ႁၢမ်ႈလႆႈၵႂႃႇယိုဝ်းပၢင်သၢင်းၼႆႉ မၼ်းၵႆၼႃႇ။ သင်ၸိူဝ်ႉဝႃႈ မႃးယိုဝ်း လွႆလၢင်းမိူင်းယွၼ်းၼၼ်ႉၼႆႉ ၶႃႈၵေႃႈပေႃးဝႃႈယူႇ။ ၵူၺ်းၵႃႈဝႃႈ တီႈပီႈသိူဝ်ဝူၼ်ႉၼၼ်ႉ ပဵၼ်လႆႈႁႃႉၼႆ ၸၢင်ႈဝႃႈ ၶၢဝ်းတၢင်းၼႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးႁၼ်ၼႆ တႃႇတေလုၵ်ႉၵႂႃႇလွႆတႆးလႅင်းၼႆႉ မိူဝ်ႈလွႆပၢင်သၢင်းပုၼ်ႉၼႆႉ ပႃႇထူဝ်း ထမ်ႇမေႃး သင်ႇၶူဝ်း ဢၼ်ၶႃႈၶႂ်ႈဝႃႈတႄႉ မၼ်းတေယိုဝ်းဝႃႉၼႆၶႃႈၼေႃႈ ၶႃႈဢမ်ႇၸႂ်ႈဝႃႈ တေမိူဝ်းယိုဝ်းပၢင်သၢင်း ၶႃႈလၢတ်ႈၵႆမႃး ၸမ်ၸမ်မႃးၵႆ ၸဝ်ႈယွတ်ႈသိုၵ်းတေယိုဝ်းဝႃႉၼႆၶႃႈ ၶႂ်ႈဝႃႈၼႆၶႃႈၼႃႇ။ ပေႃးၶႃႈၶႂ်ႈဝႃႈၼၼ်ၵေႃႈ မၼ်းတေယုင်ႈယၢင်ႈမူတ်း။ ပေႃးဝႃႈ ႁၢမ်ႈၵႂႃႇယိုဝ်းတီႈပုၼ်ႉၼေႃႈ၊ ပေႃးဝႃႈ ႁၢမ်ႈၵႂႃႇယိုဝ်းထိုင်တီႈပုၼ်ႉ မၼ်းၵေႃႈဢမ်ႇသဵင်ႈၼေႃႈ။ ပေႃးဝႃႈ ၵႂႃႇယိုဝ်းထိုင်တီႈငဝ်း မၼ်းၵေႃႈဢမ်ႇသဵင်ႈ။ ပႆႇဝႃႈ ႁႃမႃးယိုဝ်းမိူင်းယွၼ်းၼႆၵေႃႈ ႁဝ်းလူင်းမႃးႁႃပိူၼ်ႈၼႆၵေႃႈ လဵဝ်တွင်းဝူၼ်ႉဝႃႈ ဢၼ်ႁဝ်းၵႂႃႇႁႃပိူၼ်ႈၼႆႉ ပိူၼ်ႈမႃးႁႃႁဝ်းၼႆႉ တႅၵ်ႇတၢင်ႇၵၼ်။ ပေႃးဝႃႈ ပိူၼ်ႈမႃးႁႃႁဝ်းၼႆ ႁဝ်းၵူၼ်း 15 ၵေႃႉၼႆႉ ပေႉပိူၼ်ႈၼႆႉ 200-300 ၼႃႇ။ ၵူၺ်းၵႃႈ ႁဝ်းၵူၼ်း 200-300 ၼႆႉ တေၵႂႃႇႁႃပိူၼ်ႈၼႆႉ လႆႈပိူၼ်ႈ 40-50 ဝႆႉၵေႃႈ ၶႂ်ႈဝႃႈၵိၼ်ႁဝ်းၼႃႇ။ ၵွပ်ႈပိူဝ်ႈဝႃႈ ႁဝ်းယၢမ်ႈၵႂႃႇယၢမ်ႈမႃး ဢၼ်ၼၼ်ႉ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ဢမ်ႇၸၢင်ႈဝႃႈဢၼ်ၼၼ်ႉၼေႃႈ။ ၶဝ်ႈ ဢၼ်ၼၼ်ႉ ၶႃႈယွၼ်းတွပ်ႇပၼ်ပီႈယွတ်ႈဢိတ်းၶႃႈၼေႃႈ။ ၵမ်းမႃး မၼ်းတေၶၢတ်ႇတွၼ်ႈၼေႃႈ။ ယႃႇပေလိုမ်းဝႃႈ မိူဝ်ႈဝႃႉၶဝ်မႃးယိုဝ်း ၶုၼ်သႃႇၶဝ်မႃးယိုဝ်းပၢၼ်ၼၼ်ႉ မၼ်းတေမီးပၢၼ် ဢူးၼုၶဝ် ၼေႇဝိၼ်းၶဝ် ပႃႇတဵင်းတဵၼ်ႇၶဝ် ၽႅၼ်ၵၢၼ်ဝႆႉၶႃႈၼႃႇ။ ဢူးၼုၼႆႉ ႁၢမ်ႈမႃးဢဵၼ်ၵေႃႉ မႄႈထဝ်ႈၼၢင်းႁိူၼ်းၶမ်းႁႄ မႃးၸွႆႈၵူႈလွင်ႈလွင်ႈ။ ဢူးၼု ယၢမ်ႈလၢတ်ႈဝႆႉဝႃႈ ၵႂၢမ်းၶေႃႈၼိုင်ႈ လပ်ႉမိတ်ႈတႂ်ႈႁဝ်း သဵၼ်ႈႁဝ်းၶူဝ်းၵေႃႈ တေမီးဢၵျူဝ်းတွၼ်ႈတႃႇၸိူဝ်ႉၶိူဝ်းၵဝ်ၼႆဝႃႈ။ ပႃႇတဵင်းတဵၼ်ႇၼႆႉ ၶဝ်တင်းပႃႇတဵင်းတဵၼ်ႇႁႄ ဢူးၼုႁႄ ၼေႇဝိၼ်းၶဝ် ႁဵတ်းၵႅင်ႈၽိတ်းၵၼ်ၶႃႈၼႃႇ။ ဢၼ်ပဵၼ်ပႃႇတဵင်းတဵၼ်ႇၼႆႉ ႁၢမ်ႈၵႂႃႇဢဵၼ်ၵေႃႉသိုၵ်းဝႃႉ မၢၵ်ႇမိုဝ်းၸိုၼ်းယၢမ်းၵေႃႈမီးမူတ်းဢႃႉ ၵွင်ႈၵေႃႈမီးမူတ်းဢႃႉ လူဝ်ႇသူၶႂ်ႈလႆႈၵႄႈၼႆႉ ၵူၺ်းၵႃႈသူတေလႆႈႁဵတ်းၸွမ်းၼင်ႇၵဝ် သူတေလႆႈဢဝ်ၵဝ်ပဵၼ်ၽူႈမၢႆၽူႈၸတ်းသိုၵ်းၼႆၶႃႈဝႃႈၼႃႇ။ ပေႃးႁဵတ်းၼၼ်ယဝ်ႉၼႆ ဢၼ်ပဵၼ်ဝႃႉၼႆႉ ထွမ်ႇဢဝ်ၵႂၢမ်းပႃႇတဵင်းတဵၼ်ႇၶဝ် သင်ၶဝ်ၸႃႉၵႂႃႇၸိူင်ႉၼၼ် ပေႃးထွမ်ႇဢဝ်ၼႆ ၶဝ်လႆႈငိုၼ်းတီႈပႃႇတဵင်းတဵၼ်ႇ ၶဝ်လႆႈမၢၵ်ႇမိုဝ်းၸိုၼ်းယၢမ်းတီႈပႃႇတဵင်းတဵၼ်ႇၼႆႉ တင်းၼမ်တင်းလၢႆ။ ၵမ်းၼႆႉ ပေႃးလႆႈၼမ်ဢဝ်ၼႆ မိူဝ်ႈၽွင်းပူၼ်ႉၼႆႉ ၽၢၼ်ႇၽႃႇၵေႃႈဝႃႈၼႆ တေထုၵ်ႇပႃႇတဵင်းတဵၼ်ႇယွၵ်ႇၸႂ်ႉ တေထုၵ်ႇၼႆ။ ၵမ်းလိုၼ်းမႃးၵေႃႈ ဢပျၢင်ႇဝႃႉၶႂ်ႈလႆႈၵေႃႈပၼ် ပၼ်ၶႂ်ႈတႄႇမိူင်းၵေႃႈပၼ် ပၼ်ၵူႈလွင်ႈ။ ပေႃးပၼ်ၵူႈလွင်ႈယဝ်ႉၼႆ မိူဝ်ႈၼၼ်ႉၼႃႇ မိူဝ်ႈပၢၼ်တပ်ႉၶုၼ်သႃႇတႅၵ်ႇၵႂႃႇၼၼ်ႉ ဢေႃႈ ပေႃးယူႇၸွမ်းဝႃႉ ပေႃးပဵၼ်ငြိမ်းချမ်းရေးၼႆ ပေႃးယူႇၸွမ်းမၢၼ်ႈ ဝႃႉၵေႃႈယူႇၸွမ်းမၢၼ်ႈၼႆ လႆႈတႄႉတႄႉလူးၼႆ ပိူၼ်ႈၵေႃႈႁၼ်ဝႃႉပဵၼ်တူဝ်ယိူဝ်ႇလွင်ႈႁႄၼၼ်ႉၼႃႇ။ ပေႃးႁၼ်ဝႃႉပဵၼ်တူဝ်ယိူဝ်ႇလွင်ႈႁႄၼၼ်ႉ တပ်ႉၶုၼ်သႃႇတႅၵ်ႇၵႂႃႇၼႆ ဢွၼ်ၵၼ်မႃးႁဵတ်းငြိမ်းချမ်းရေးဝႆႉ တင်းၼမ်တင်းလၢႆၼႆ ၼႂ်းပပ်ႉမၼ်းပဵၼ်ၼင်ႇၶႃႈယၢမ်ႈဢၢၼ်ႇမႃးၶႃႈၵၼ်ၼေႃႈ။ ၵူၺ်းၵႃႈ ပပ်ႉဢၼ်ၼႆႉ ၶဝ်ႁဵတ်းဢွၵ်ႇမႃးႁႃႈပပ်ႉၵူၺ်းၶႃႈၼႃႇ ၶႃႈၵေႃႈလိုမ်းၽွင်ႈၼေႃႈ။ ဢၼ်ၼႆႉၼႆႉ ယႃႇပေလိုမ်းဝႃႈ ပႃႇတဵင်းတဵၼ်ႇယူႇပိူင်လင်ဝႃႉ တင်းသဵင်ႈတင်းမူတ်းၼႆႉ ဝႃႉလႄႈတင်းမၢၼ်ႈၼႆႉ ဝႃႉၼႆႉ မိူၼ်ၼင်ႇမၢၼ်ႈမၢႆသွင်ၵႂႃႇ ယွၼ်ႉပိူဝ်ႈထွမ်ႇၶေႃႈၵႂၢမ်းပႃႇတဵင်းတဵၼ်ႇၶႃႈၼႃႇ။ ပဵၼ်ၼင်ႇ ၵမ်းၼႆႉ ဢၼ်မႄႈထဝ်ႈၼၢင်းႁိူၼ်းၶမ်းၵႂႃႇလႆႈၼႆႉသမ်ႉၼႃႇ ဢူးၼုၼႆႉ မၼ်းႁၢင်ႈလီၼႃႇဝႃႈ ဢဝ်မႃးယွၵ်ႇမႄႈထဝ်ႈၼၢင်းႁိူၼ်းၶမ်း တီႈၵုင်းထဵပ်ႈၼႆႉၼႆဝႃႈ ၶဝ်ပေႃးလဵၼ်ႈသွင်ငၢဝ်းၼႃႇ ၽၢႆႇပူၼ်ႉၵေႃႈ ပၢၼ်ၼေႇဝိၼ်းၶဝ်ဝႃႈ ပၢၼ်ၼၼ်ႉၼႃႇ ၶဝ်ၵေႃႈႁၢမ်ႈလဵၼ်ႈထႅင်ႈ ပၢင်မိူင်းမၢၼ်ႈၼႃႇ ပွင်ႇဝႃႈ ၶဝ်သၢမ်ဢၼ်ၼႆႉ ၶဝ်ၸႂ်ႉႁူဝ်ၸုၼ်းဢၼ်လဵဝ်ၵၼ်မူတ်းဢႃႉ ၶဝ်ပေႃးပႄႉၶဝ်ႈၵၼ်မူတ်းဢႃႉ ဢၼ်ၶဝ်ႈၵၼ်ၼႆႉ ဢၼ်ပဵၼ်တႆးႁဝ်းလႄႈသင် ဝႃႉလႄႈသင် တူၵ်းပဵၼ်ၶိူင်ႈမိုဝ်းၶဝ်ၵၼ်ၼႃႇ ဢၼ်ၼႆႉၵေႃႈ ၶႃႈၶဝ်ယၢမ်ႈဢၢၼ်ႇမႃး ယဝ်ႉၵေႃႈ ၶႂ်ႈၶိုၼ်းၶႆႈၼႄၼေႃႈ။ တီႈဝႃႈတႆးႁဝ်း မၼ်းလူဝ်ႇလႆႈပႂ်ႉတၢင်းတေႃႇထႅမ်ၼႃႇ သင်ၸိူဝ်ႉဝႃႈတႆးႁဝ်း ပုင်ႇတႅၵ်ႇ သင်ၸိူဝ်ႉဝႃႈတႆးႁဝ်း ၸဝ်ႈယွတ်ႈသိုၵ်း ဢဝ်တၢင်းၸွႆႈထႅမ်တီႈထၵ်ႉသိၼ်ႇႁေၼႃႇလႄႈ မၼ်းၵေႃႈၵႃႈတေလႆႈယိုၼ်းမိုဝ်းဢဝ်ဢႃႈ။ ၼႆႉမၢၼ်ႈၶဝ်ၵေႃႈ ယၢမ်ႈႁဵတ်းတေႃႇႁဝ်းမႃး လဵင်ႉႁႂ်ႈဢိမ်ႇ ႁႂ်ႈတဵမ်ထူၼ်ႈယဝ်ႉႁေ ယဝ်ႉၵေႃႈၶိုၼ်းႁႅမ်ၶဝ်။ ပေႃးႁႅမ်ၶဝ် ၶဝ်တေဢမ်ႇၽၢတ်ႇႁဝ်းလႆႈ။ မိူၼ်ၼင်ႇပၼ်ၸဝ်ႈယွတ်ႈသိုၵ်း ႁဵတ်းၵၢၼ်ပၢႆးမၢၵ်ႈမီး တီႈၵဵင်းမႆႇ သင်သင်ၸိူဝ်းၼႆႉ ပေႃးတေဢမ်ႇႁဵတ်းၼႆ ယိုတ်းလႆႈၶိုၼ်းၶႃႈလူး။ ငဝ်ႈၶၢမ်ႇပိုၼ်ႉမႃး မၼ်းတေႁဵတ်းလႆႈ။ ပေႃးဝႃႈပီႈၼွင်ႉမႂ်းမီးဝတ်ႉထႆးၼႆ ပီႈၼွင်ႉမႂ်းမီးဝတ်ႉထႆးၼႆ ၼိုင်ႈၶဵၼ်းၽိတ်းလူင်ၽိတ်းလၢင် ပေႃးမႂ်းဢမ်ႇႁဵတ်းၸွမ်းၵႂၢမ်းသင်ႇၵဝ်ၼႆ မႂ်းၵေႃႈပဵၼ်ၶုၼ်သိုၵ်းႁႂ်ႈသင်သင်ၼႆ ၵဝ်ယိုတ်းဢႃႇၼႃႇဢမ်းၼၢတ်ႈမႃးမူတ်းလႆႈၼႆ။ မိူၼ်ၼင်ႇမိူဝ်ႈပၢၼ်ၼၼ်ႉၼႃႇ မိူဝ်ႈပူၼ်ႉမႃးၵႃႈႁိုဝ်ၼႃႇ ၶဝ်ၵႂႃႇယိုတ်းလႆႈ ၽၼ်းသီး ဢၼ်ပဵၼ်ပဝ်ႇယီႇၶႅင်ၼႃႇ ဢၼ်ပဵၼ်ႁူဝ်ၼႃႈဝႃႉၼႃႇ 40 လၢၼ်ႉၼႃႇ။ ယွၼ်ႉပိူဝ်ႈဝႃႈ ႁူဝ်ၼႃႈဝႃႉၼႆႉ မီးဝတ်ႉပရႃႉၸႃႇၸူၼ်းမိူင်းထႆးၼႆႉ ၸိူင်ႉၼႆၶဝ်တင်းယိုတ်းလႆႈ။ ၸွင်ႇၸႂ်ႈဢမ်ႇၸႂ်ႈၼႃႇ ၶိုၼ်းထတ်းၵၼ်တူၺ်းၶႃႈၵွၼ်ႇၼေႃႈ။ ပဵၼ်ၼင်ႇၶႃႈၶဝ်ယၢမ်ႈလဵပ်ႈႁဵၼ်းႁူႉမႃး ယဝ်ႉၵေႃႈၶိုၼ်းဢဝ်ၵႂႃႇထွမ်ႇတူၺ်း ၶိုၼ်းထတ်းတူၺ်း ၶႃႈဝႃႈမၼ်းၸၢင်ႈပဵၼ်ၵႂႃႇလႆႈ။ ယွၼ်ႉပိူဝ်ႈသင်ၼႃႇ ယွၼ်ႉပိူဝ်ႈသင်ၸိူဝ်ႉဝႃႈ ပၢင်တိုၵ်းပဵၼ်ယႂ်ႇပဵၼ်လူင်ၼႃႇ ၽၢႆႇထႆးၼႃႇ ၽၢႆႇထၵ်ႉသိၼ်ၶဝ် ၶဝ်ၶိုၼ်းဢဝ်ၵူၼ်းၶဝ်ၵႂႃႇဝႅတ်ႉဢဝ် လွႆတႆးလႅင်းၼႆႉ ပဵၼ်မိူင်းထႆးႁဝ်း ယိုတ်းၵႂႃႇ မိူၼ်ၼင်ႇၶဝ်ယိုတ်းလွႆလၢင်းၵႂႃႇ မိူၼ်ၼင်ႇၶဝ်ယိုတ်းတင်း ၵျွင်းသွင်ၽႅၼ်ႇလိၼ်ၼႆႉၼေႃႈ ပဵင်းလူင်ၼႆႉ ၶဝ်ယိုတ်းလႆႈ။ ထႅင်ႈႁဵတ်းၶဝ်ၵေႃႈ ၸၢင်ႈႁဵတ်းလႆႈၶႃႈ။ ပေႃးပဵၼ်ၼၼ်မႃး ၽႂ်ၵေႃႈဢမ်ႇၸၢင်ႈၸွႆႈဢဝ်ၶႃႈ။ ၼႆႉပဵၼ်ပၢႆးဝူၼ်ႉၶႃႈၵွၼ်ႇၼေႃႈ။ မၼ်းမီးယုၵ်ႉတူဝ်ယၢင်ႇ ၶႃႈတေၶိုၼ်းမႃးလၢတ်ႈၸိမ်ႇထႅင်ႈဢိတ်း။ မိူဝ်ႈဢွၼ်တၢင်းၼႃႇ မီးၶၢဝ်ႇဢွၵ်ႇမႃး SSPP ႁေတင်းၶၢင်ၼႆႉ တေႁူမ်ႈၵၼ်ၼႆဝႃႇ။ ၵမ်းၼႆႉ ယွၼ်ႉပိူဝ်ႈၶေႃႈတူၵ်းလူင်း ဢၼ်ဢမ်ႇလႆႈၸႂ်ၵၼ်လႄႈသင်ၼႃႇ မိူၼ်ၼင်ႇမိူဝ်ႈလဵဝ်ၼႆႉ မၼ်းၼႄမႃးၼႃႇ။ ယွၼ်ႉပိူဝ်ႈ SSPP ၼႆႉ ဢမ်ႇၵႂႃႇႁူမ်ႈၶၢင်ၼႃႇ မႃးႁူမ်ႈမၢၼ်ႈႁေ တိုၵ်းၸၢဝ်းၶိူဝ်း။ ၵမ်းၼႆႉ ၽၢႆႇ KIA KIO ၵေႃႈ ၵႂႃႇႁူမ်ႈလွႆႁေ ဝႃႈဢဝ်ၼႃႇ ၵမ်းၼႆႉ ၸၢင်ႈပဵၼ်ပၢင်တိုၵ်းယႂ်ႇလူင်ထႅင်ႈလၢႆးၼႃႇ။ ယွၼ်ႉပိူဝ်ႈသင်ၼႆ တူၺ်းတူၺ်းၶႃႈလႃႈ ၼႂ်းမိူင်းၵေႃႈ မၼ်းပဵၼ်ၼၼ်။ ယွၼ်ႉပိူဝ်ႈလၢႆးလႅတ်းတႆးႁဝ်းၶႃႈၼႃႇ မၼ်းၵႂႃႇၶဝ်ႈၵၼ်တင်းပိူၼ်ႈ။ ပေႃးၵႂႃႇႁူမ်ႈမၢၼ်ႈလႆႈၵေႃႈ လႆႈၵိၼ်ၼိူဝ်ႉပုတ်းယႂ်ႇမႃး မၼ်းပဵၼ်လူင်ပွင်ၸိုင်ႈၼႆ။ ၵမ်းၼႆႉ ၽၢႆႇၶၢင်ၵေႃႈ ၼႆၼႆၵေႃႈ SSPP ၵေႃႈၵႂႃႇတၢင်းပုၼ်ႉၼေႃႈ ႁဝ်းၵေႃႈႁူမ်ႈလွႆလႃႈၼႆ။ တင်းတီႈလွႆလႄႈ KIA KIO ၼႆႉ ၵႆႉမၢင်ၵၼ် ၵႆႉႁႅမ်ၵၼ်ဝႃႈတႃႇသေႇ။ ထတ်းတူၺ်းၶႃႈလႃႈ။ ၼႆႉၼႆႉ ႁဝ်းမႃးဢုပ်ႇၵၼ်ၼႆႉ ႁဝ်းမႃးလပ်ႉၼမ်ႉၵႂၢမ်းၵၼ် လပ်ႉပၢႆးဝူၼ်ႉၵၼ်ၶႃႈၵွၼ်ႇၼေႃႈ။ ၸွင်ႇလႂ်တေႁၼ်ထိုင်ၸိူင်ႉ ၸွမ်မိူင်းတေႁၼ်ထိုင်ၸိူင်ႉႁိုဝ် ႁိုဝ်ဝႃႈ ၽလူဝ်ႇတႃႉ။ ဢေႃႈၶႃႈ မႅၼ်ႈၵူႈၶေႃႈၶႃႈ တီႈၶိုၼ်ႈမႃးဢွၼ် ပီႈသိူဝ်ၸိုၼ်ႈလၢႆး လၢတ်ႈမႃးလႆႈမႅၼ်ႈၶႃႈ။ ယႃႇပေလိုမ်းဝႃႈ ၵျွင်းသွင်ၽႅၼ်ႇလိၼ်ၼၼ်ႉ တင်းယဵၼ်းပဵၼ်ၽင်ႇထႆး မိူၼ်ၼင်ႇလွႆဢႃႇၶၢင်ၸိူဝ်းၼႆႉ မိူင်းၼႃႉၸိူဝ်းၼႆႉ မိူဝ်ႈၵူႈပွၵ်ႈပဵၼ်တီႈယူႇတႆး တီႈယူႇၸဝ်ႈၶုၼ်သႃႇလူး တင်းယဵၼ်းပဵၼ်ၶွင်ထႆးလႆႈ။ ပေႃးထႅင်ႈဢိတ်းမႃး ပေႃးဝႃႈမၼ်းတႅၵ်ႇၵႂႃႇၼႂ်းမိူင်းမၢၼ်ႈၼႃႇ မၢၼ်ႈၵေႃႈဢမ်ႇမီးၶုၼ်တႄႉတႄႉၼႃႇ မၢၼ်ႈၵေႃႈဢမ်ႇၸၢင်ႈမႃးၸွႆႈ။ ပေႃးဝႃႈၸဝ်ႈယွတ်ႈသိုၵ်းလႄႈတင်းဝႃႉယိုဝ်းၵၼ်ၼႃႇ ယိုတ်းဢဝ်လွႆတႆးလႅင်းၵေႃႈလႆႈ။ ၼႆႉ ၶဝ်ဢမ်ႇလႆႈယိုတ်းလွႆတၢင်းလတ်း ၶဝ်ဢမ်ႇလႆႈယိုတ်းလွႆတၢင်းသိုဝ်ႈ ၶဝ်တေယိုတ်းဢဝ်တၢင်းလတ်း။ ၸွမ်မိူင်း ၸွမ်မိူင်းၼေႃႈ။ ႁဝ်းမႃးဢုပ်ႇၵၼ်ၵႃႈ။ ပေႃးလၢတ်ႈၵႂႃႇယၢဝ်းၼႃႇၵေႃႈ ႁမ်ႉတေ